ရူဝ်းမ ဢၶၢၼ်းလူင် 7။ ပီႈၼွင်ႉၶဝ်ဢိူၺ်း၊ ပိူဝ်ႈဢၼ်သူႁူႉပိင်းၺၢပ်ႈတြႃးလႄႈ ၵႂၢမ်းဢၼ်ၵဝ်တေလၢတ်ႈၼႆႉ သူတေႁူႉတီႈပွင်ႇယူႇဢေႃႈ။ ၵူၼ်းႁဝ်းလႆႈယူႇတႂ်ႈပိင်းၺၢပ်ႈတြႃး တေႃႇၸူဝ်ႈဢၼ်ႁဝ်းဢသၢၵ်ႈယင်းလိပ်းယူႇၼႆႉၵူၺ်းဢေႃႈ။ ဢုပမႃႇမၼ်း မႄႈယိင်းဢၼ်မီးၽူဝ်ၼၼ်ႉ တေႃႇၸူဝ်ႈဢၼ်ၽူဝ်မၼ်းဢသၢၵ်ႈယင်းလိပ်းယူႇၼၼ်ႉၸိုင် ၸွမ်းၼင်ႇပိင်းၺၢပ်ႈတြႃးလႄႈ မၼ်းလႆႈႁူမ်ႈပွင်းၽူဝ်မၼ်းဢေႃႈ။ ပေႃးၽူဝ်မၼ်းတၢႆၵႂႃႇၸိုင် မၼ်းလွတ်ႈသေတြႃးဢၼ်မတ်ႉၽုၵ်ႇမၼ်းတင်းၽူဝ်မၼ်းယဝ်ႉ။ ပိူဝ်ႈၼႆလႄႈ ၸူဝ်ႈဢၼ်ၽူဝ်မၼ်းဢသၢၵ်ႈယင်းလိပ်းယူႇၼၼ်ႉ ပေႃးမၼ်းၵႂႃႇႁူမ်ႈပွင်းၵၼ်တင်းၵူၼ်းၸၢႆးတၢင်ႇၵေႃႉၸိုင် မၼ်းလႆႈၶၢမ်ႇတၢင်းဢၼ်ႁွင်ႉဝႃႈ မႄႈယိင်းဢၼ်လဵၼ်ႈၽူဝ်ၼွႆႉဢေႃႈ။ ၵူၺ်းၵႃႈ ပေႃးၽူဝ်မၼ်းတၢႆၵႂႃႇၸိုင် မၼ်းပဵၼ်မႄႈယိင်းဢၼ်လွတ်ႈလႅဝ်းၸွမ်းၼင်ႇတြႃးလႄႈ ပိၵ်ႉသမ်ႉမၼ်းႁဵတ်းမေးၵူၼ်းၸၢႆးတၢင်ႇၵေႃႉသေၵေႃႈ ၽႂ်ဢမ်ႇဝႃႈမၼ်းလဵၼ်ႈၽူဝ်ၼွႆႉယဝ်ႉ။ မိူၼ်ၼင်ႇၼၼ် ပီႈၼွင်ႉၶဝ်ဢိူၺ်း၊ ၸိူဝ်ႉၼင်ႇဢၼ်ၸဝ်ႈၶရိၸ်ႈလႆႈတၢႆၼၼ်ႉ သူၵေႃႈတၢႆသေၵႃႈတီႈပိင်းၺၢပ်ႈတြႃးၸဝ်ႈလႄႈ ၶဝ်ႈပဵၼ်မေးတၢင်ႇၵေႃႉ ဢၼ်ဝႃႈၸဝ်ႈၶရိၸ်ႈ ၸဝ်ႈဢၼ်လုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉ ႁႂ်ႈႁဝ်းလႆႈပွင်ႁဵတ်းပွင်သၢင်ႈ ၵၢၼ်ငၢၼ်းၽြႃးပဵၼ်ၸဝ်ႈဢေႃႈ။ မိူဝ်ႈဢၼ်ႁဝ်းယူႇၸွမ်းဢလူဝ်ႇၼိူဝ်ႉလိူတ်ႈၵူၼ်းႁဝ်းၼၼ်ႉ ၸႂ်ၵိလေႇသႃႇမႆႈႁွၼ်ႉၵိုၼ်းမႃး ၵွပ်ႈပိူဝ်ႈပိင်းၺၢပ်ႈတြႃးလႄႈ ပွင်ၵၢၼ်ယူႇၼႂ်းတူဝ်ႁဝ်း ႁႂ်ႈႁဝ်းပွင်ႁဵတ်းပွင်သၢင်ႈ မဵဝ်းဢၼ်ဢွၼ်ႁဝ်းႁွတ်ႈထိုင်တၢင်းတၢႆဢေႃႈ။ ၵူၺ်းၵႃႈ တေႃႈလဵဝ်ၼႆႉၸမ်ႉ ႁဝ်းလႆႈလွတ်ႈသေပိင်းၺၢပ်ႈတြႃး ၵွပ်ႈပိူဝ်ႈႁဝ်းတၢႆသေၵႃႈတီႈတြႃးဢၼ်ႁဝ်းလႆႈၶၢမ်ႇတူၵ်းၵႅၼ်ႇယူႇၼၼ်ႉဢေႃႈ။ ႁဝ်းဢမ်ႇလူဝ်ႇႁဵတ်းဝၢတ်ႈၽြႃးပဵၼ်ၸဝ်ႈ ၸွမ်းပိင်းၺၢပ်ႈတြႃးၵဝ်ႇ ဢၼ်တႅမ်ႈဝႆႉၼႂ်းၽိုၼ်လိၵ်ႈတြႃးၼၼ်ႉယဝ်ႉလႄႈ ႁဝ်းလူဝ်ႇႁဵတ်းၸွမ်းသဵၼ်ႈတၢင်းတြႃးမႂ်ႇ ၼႂ်းဝိၺိၺ်ႇၸဝ်ႈယဝ်ႉဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဝ်းတေဝႃႈႁိုဝ်။ ပိင်းၺၢပ်ႈတြႃး တိုၼ်းပဵၼ်ဢပျတ်ႈဢေႃႈ ဝႃႈၼႆ ၸွင်ႇႁဝ်းတေဝႃႈလႆႈႁိုဝ်။ မၼ်းဢမ်ႇဝႃႈလႆႈၸိူဝ်ႉၼင်ႇၼၼ်။ ပိူဝ်ႈဢၼ်မီးပိင်းၺၢပ်ႈတြႃးၵူၺ်းၸင်ႇ ၵဝ်လႆႈႁူႉသၽေႃးဢပျတ်ႈဢေႃႈ။ ပေႃးပိင်းၺၢပ်ႈတြႃးဢမ်ႇဝႃႈ ယႃႇပေမီးၸႂ်လေႃးၽ ဝႃႈၼႆၸိုင် ၵဝ်ဢမ်ႇလႆႈႁူႉၸႂ်သၽေႃးလေႃးၽ ပဵၼ်ၸိူဝ်ႉၼင်ႇႁိုဝ်ၼၼ်ႉ ၵွပ်ႈပိူဝ်ႈၶေႃႈၵႂၢမ်းပိင်းၺၢပ်ႈၸဝ်ႈလႄႈ ဢပျတ်ႈတြႃးလႆႈဢၶႂၢင်ႉဢယေးဢၼ် ပွင်ၵၢၼ်ၼႂ်းၵဝ် ႁႂ်ႈၵဝ်ၸႂ်ၸပ်းၶႆႈလႆႈလၢႆၸိူဝ်ႉလၢႆမဵဝ်းဢေႃႈ။ လွင်ႈမၼ်းၸမ်ႉ ပေႃးဢမ်ႇမီးပိင်းၺၢပ်ႈတြႃးၸိုင် ဢပျတ်ႈတြႃးဢမ်ႇမီးဢႃႇၼႃႇ ၶႂ်ႈမိူၼ်ၵူၼ်းတၢႆဝႆႉဢေႃႈ။ မိူဝ်ႈၵွၼ်ႇၼၼ်ႉ ၵဝ်ဢမ်ႇႁူႉပိင်းၺၢပ်ႈတြႃးလႄႈ လႆႈဢသၢၵ်ႈလိပ်းယူႇဢေႃႈ။ ၵူၺ်းၵႃႈ မိူဝ်ႈဢၼ်ၶေႃႈၵႂၢမ်းပိင်းၺၢပ်ႈ ႁွတ်ႈမႃးၵႃႈၼိူဝ်ၵဝ်ၸိုင် ဢပျတ်ႈတြႃးတိုၼ်ႇမႃးလႄႈ ၵဝ်လႆႈတၢႆဢေႃႈ။ ၶေႃႈၵႂၢမ်းပိင်းၺၢပ်ႈ ဢၼ်ၽြႃးပဵၼ်ၸဝ်ႈပၼ်ဝႆႉ ၼင်ႇႁိုဝ်ႁဝ်းတၵ်းဢသၢၵ်ႈလိပ်းၼၼ်ႉ ပုၼ်ႈၵဝ်ၸမ်ႉ ပဵၼ်တြႃးတၢင်းတၢႆဢေႃႈ။ ဢပျတ်ႈတြႃး လႆႈဢၶႂၢင်ႉ ၵွပ်ႈပိူဝ်ႈၶေႃႈၵႂၢမ်းပိင်းၺၢပ်ႈၸဝ်ႈ တႃႇတေပႅတ်ႉလႅၼ်ၵဝ် သမ်ႉဢဝ်တြႃးၸဝ်ႈၼၼ်ႉ ဢဝ်ၵဝ်တၢႆဢေႃႈ။ ပိူဝ်ႈၼႆလႄႈ ပိင်းၺၢပ်ႈတြႃး တိုၼ်းပဵၼ်ဢၼ်မူတ်းၸၢင်ႇဢေႃႈ။ ၶေႃႈၵႂၢမ်းပိင်းၺၢပ်ႈၸဝ်ႈၵူႈၶေႃႈၵေႃႈ ပဵၼ်ဢၼ်မူတ်းၸၢင်ႇသိုဝ်ႈတေႃႇလႄႈ မျၢတ်ႈလီဢေႃႈ။ ပေႃးပဵၼ်ၼႆ ၸွင်ႇၶႂ်ႈဝႃႈ တၢင်းဢၼ်မျၢတ်ႈလီ ဢဝ်ၵဝ်တၢႆႁိုဝ်။ မၼ်းဢမ်ႇဝႃႈလႆႈၸိူဝ်ႉၼင်ႇၼၼ်။ ဢပျတ်ႈတြႃးၸၢင်ႈဢဝ်တၢင်းဢၼ်မျၢတ်ႈလီသေ ပွင်ၵၢၼ်ၼႂ်းၵဝ် ႁႂ်ႈၵဝ်တၢႆ ၼင်ႇႁိုဝ်သၽေႃးဢပျတ်ႈတြႃး တၵ်းထၢင်ႇသႃးမႃးဢေႃႈ။ ၵွပ်ႈပိူဝ်ႈၶေႃႈၵႂၢမ်းပိင်းၺၢပ်ႈၸဝ်ႈၼၼ်ႉလႄႈ လႆႈၶၢမ်ႇတၢင်းဢၼ်ၼႄပျႃးလွင်ႈမၼ်း ယိင်ႈၶႅၼ်းႁၢႆႉမိူၵ်ႈၼႃႇၼၼ်ႉဢေႃႈ။ ႁဝ်းႁူႉလွင်ႈဢၼ်ပိင်းၺၢပ်ႈတြႃး ပဵၼ်ၽၢႆႇၸႂ်ဝိၺိၺ်ႇဢေႃႈ။ ၵဝ်ၼႆႉၸမ်ႉ ပဵၼ်ၽၢႆႇၼိူဝ်ႉလိူတ်ႈၵူၼ်း ဢၼ်လႆႈၶၢမ်ႇၶၢႆပႅတ်ႈ ႁႂ်ႈလႆႈပဵၼ်ၶႃႈဢပျတ်ႈတြႃးဢေႃႈ။ လွင်ႈမၼ်းၸမ်ႉ ၵဝ်ဢမ်ႇႁူႉတီႈပွင်ႇလွင်ႈဢၼ်ၵဝ်ၵမ်ၵျၢင်ႉၼၼ်ႉလႄႈ ဢၼ်ၵဝ်ၶႂ်ႈၵမ်ၵျၢင်ႉၼၼ်ႉ ၵဝ်ဢမ်ႇၵမ်ၵျၢင်ႉ ၵူၺ်းၵမ်ၵျၢင်ႉ မဵဝ်းဢၼ်ၵဝ်ၸင်းၼၼ်ႉဢေႃႈ။ ပိူဝ်ႈဢၼ်ၵဝ်ၵမ်ၵျၢင်ႉ မဵဝ်းဢၼ်ၵဝ်ဢမ်ႇၶႂ်ႈၵမ်ၵျၢင်ႉၼၼ်ႉၸိုင် ပဵၼ်တၢင်းဢၼ်ၼႄပျႃး သၽေႃးဢၼ်ၽွမ်ႉၸႂ်ဝႃႈ ပိင်းၺၢပ်ႈတြႃးမၢၼ်ႇမႅၼ်ႈဢေႃႈ။ ပိူဝ်ႈဢၼ်ပဵၼ်ၸိူဝ်ႉၼင်ႇၼႆလႄႈ မၼ်းပဵၼ်ဢၼ်ၵဝ်ၵမ်ၵျၢင်ႉဢမ်ႇၸႂ်ႈယဝ်ႉ၊ မၼ်းပဵၼ်ဢပျတ်ႈတြႃးဢၼ်တႄႇယူႇၼႂ်းၵဝ်ၼၼ်ႉၵမ်ၵျၢင်ႉဢေႃႈ။ ၵဝ်ႁူႉလွင်ႈဢၼ်မျၢတ်ႈလီ သေၸိူဝ်ႉသေပိူင်ဢမ်ႇမီး ၼႂ်းတူဝ်ၵဝ် ဢၼ်ပဵၼ်တူဝ်ၸႃႇတိၼိူဝ်ႉလိူတ်ႈၼႆႉၼၼ်ႉဢေႃႈ။ ပိၵ်ႉသမ်ႉ ၵဝ်မီးဢလူဝ်ႇၵၢင်ၸႂ်ၶႂ်ႈၵမ်ၵျၢင်ႉမဵဝ်းဢၼ်လီသေၵေႃႈ ၵဝ်ဢမ်ႇၸၢင်ႈၵမ်ၵျၢင်ႉလႆႈ။ ၵဝ်ယင်းဢမ်ႇၵမ်ၵျၢင်ႉ မဵဝ်းဢၼ်လီဢၼ်ၵဝ်မီးဢလူဝ်ႇ ၵၢင်ၸႂ်ၶႂ်ႈၵမ်ၵျၢင်ႉၼၼ်ႉလႄႈ သမ်ႉၵမ်ၵျၢင်ႉမဵဝ်းဢၼ်ႁၢႆႉဢၼ်မိူၵ်ႈ ဢၼ်ၵဝ်ဢမ်ႇၶႂ်ႈၵမ်ၵျၢင်ႉၼၼ်ႉဢေႃႈ။ ပေႃးၵဝ်ၵမ်ၵျၢင်ႉမဵဝ်းဢၼ်ၵဝ်ဢမ်ႇၶႂ်ႈၵမ်ၵျၢင်ႉၼၼ်ႉၸိုင် မၼ်းပဵၼ်ဢၼ်ၵဝ်ဢမ်ႇၵမ်ၵျၢင်ႉဢမ်ႇၸႂ်ႈယဝ်ႉ၊ မၼ်းပဵၼ်ဢပျတ်ႈတြႃးဢၼ် တႄႇယူႇၼႂ်းၵဝ်ၼၼ်ႉၵမ်ၵျၢင်ႉဢေႃႈ။ ၵွပ်ႈၼႆလႄႈ ၵဝ်ႁၼ်ဝႃႈ မီးတြႃးထႅင်ႈပိူင်ၼိုင်ႈ မိူဝ်ႈဢၼ်ၵဝ်ဢၢင်ႈၵမ်ၵျၢင်ႉဢၼ်လီၼၼ်ႉၸိုင် ဢၼ်ႁၢႆႉမိူၵ်ႈၼၼ်ႉ မႃးၸမ်ၵဝ်လႄႈ ၶႂ်ႈႁႂ်ႈၵဝ်ယိပ်းဢဝ်မၼ်းဢေႃႈ။ ၸွမ်းၼင်ႇၸႂ်ၵဝ်ၸိုင် ၵဝ်မူၼ်ႈပျေႃႇၵႃႈၼႂ်းပိင်းၺၢပ်ႈတြႃးၽြႃးပဵၼ်ၸဝ်ႈဢေႃႈ။ ၵူၺ်းၵႃႈ ၵဝ်ႁၼ်လွင်ႈဢၼ်ၼႂ်းတူဝ်ဢင်ႇၵႃႇၵဝ်ၼၼ်ႉ မီးဢႃႇၼႃႇမဵဝ်းၼိုင်ႈ မႃးတိုၵ်းတေႃး ပိင်းၺၢပ်ႈတြႃးဢၼ်ၸႂ်ဝိၺိၺ်ႇၵဝ်ႁပ်ႉတုင်းဢဝ်ဝႆႉၼၼ်ႉလႄႈ ဢႃႇၼႃႇၼၼ်ႉ တီႉဢဝ်ၵဝ် ႁႂ်ႈလႆႈတူၵ်းၵႅၼ်းၼႂ်းဢပျတ်ႈတြႃး ဢၼ်ပွင်ၵၢၼ်ယူႇၼႂ်းတူဝ်ဢင်ႇၵႃႇၵဝ်ၼၼ်ႉဢေႃႈ။ ၵဝ်ၼႆႉ ၵိၼ်းၸႂ်တုၵ်ႉၶၼႃႇလူင်လၢင်ဢေႃႈ။ ၽူႈလႂ်တၵ်းၵႄႇသႄႇၵဝ် ဢွၵ်ႇသေၵႃႈၼႂ်းတူဝ်တၢႆၼႆႉတီႈၶႃႈ။ ၵဝ်တၢင်ႇၵျေးၸူးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈ ၵႄႇသႄႇဢဝ်ၵဝ်ၼၼ်ႉဢေႃႈ။ ၵွပ်ႈပိူဝ်ႈလွင်ႈတၢင်းၼႆႉလႄႈ ဢၼ်ၵဝ်ပဵၼ်ယူႇၼႆႉၸမ်ႉ တူဝ်ၵဝ်ဢဝ်တင်းၸႂ်ဝိၺိၺ်ႇၵမ်ၵျၢင်ႉ ၸွမ်းတြႃးၽြႃးပဵၼ်ၸဝ်ႈသေလႄႈ ဢဝ်တင်းဢလူဝ်ႇၼိူဝ်ႉလိူတ်ႈ ၵမ်ၵျၢင်ႉၸွမ်းဢပျတ်ႈတြႃးဢေႃႈ။